ဢၼ်တီႈၵူၼ်းမိူင်းႁဝ်းၶႃႈ တုၵ်ႉၶလႄႈ ၵိၼ်းၸႂ်ၼၼ်ႉၼႆႉ သမ်ႉပဵၼ်တီႈၸႄႈဝဵင်းၵျွၵ်ႉမႄးႁဝ်းၶႃႈ ၸႂ်ႈၶႃႈၼေႃႈ။ ၵူၺ်းၵႃႈ ဢၼ်တီႈၵဝ်ၶႃႈလႆႈႁၼ်ၵႂႃႇယဝ်ႉၼႆႉ ဢၼ်တီႈပီႈၼွင်ႉၶဝ် ဢဝ်တၢင်ႇလူင်းမႃး ၼိူဝ်ၽဵတ်ႉၼိူဝ်လၢႆး ဢၼ်တီႈသိုၵ်းမၢၼ်ႈၶဝ်ႈလႆႈဝဵင်းၵျွၵ်ႉမႄးၶိုၼ်းသေ ဢၼ်ပဵၼ်ႁွင်ႉၵႂၢမ်းၼၼ်ႉ သမ်ႉပဵၼ်ၵႂၢမ်းမၢၼ်ႈၵမ်ႈပႃႈၼမ်ၼႆၶႃႈၼေႃႈ။ ဢၵျွင်းဝႃႈ ဝဵင်းၵျွၵ်ႉမႄးၼႆႉ ပဵၼ်ဝဵင်းဢၼ်မၢၼ်ႈၵိုၼ်းၶွၼ်ႇ ဝဵင်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈႁဝ်းၸၢႆးဝၼ်း ၶႂ်ႈၽၢၵ်ႇထိုင်ဢိတ်းၼိုင်ႈၶႃႈၼေႃႈ။ ဢၼ်ပဵၼ်ပီႈၼွင်ႉတႆးႁဝ်းၶႃႈလႄႈသင် ဢၼ်ပဵၼ်ၵူၼ်းတႆးႁဝ်းၶႃႈလႄႈသင်ၼႆၶႃႈၼေႃႈ၊ ဢၼ်ႁွင်ႉၵႂၢမ်းမၢၼ်ႈႁေ ပႂ်ႉတွၼ်ႈႁပ်ႉမၢၼ်ႈယူႇၼၼ်ႉၼႆႉ ဢၼ်လင်ႁိူၼ်းၶႃႈ ဢၼ်လင်ႁိူၼ်းသူ ႁိူၼ်းယေးၵူၼ်းမိူင်းလႄႈ ႁိူၼ်းၵျွင်းမုၼ်ၸဝ်ႈ လႆႈလူႉၵွႆၼၼ်ႉ ပဵၼ်သိုၵ်းမၢၼ်ႈၼင်ႇၵဝ်ႇ။ ၵူၺ်းၵႃႈ ႁဝ်းၶႃႈတေတွၼ်ႈႁပ်ႉမၼ်းႁဵတ်းသင်လႃႇ ဢၼ်ဝႃႈၼၼ်ႉၵေႃႈ ၵွပ်ႈပိူဝ်ႈၶဝ်ပဵၼ်ၸဝ်ႈဢႃႇၼႃႇၼႆလႄႈ ၵေႃႈဢမ်ႇၸၢင်ႈႁဵတ်းၶႃႈၼေႃႈ။ ၽႂ်ၶဝ်ႈမႃးယူႇ ပေႃးမၼ်းႁဵတ်းလီတေႃႇပေႃႈမႄႈပီႈၼွင်ႉၵူၼ်းမိူင်းၵေႃႈ ၵႃႈတေလႆႈယွမ်းၸိူင်ႉၼၼ်ၶႃႈၼေႃႈ။ ၵမ်းၼႆႉ ပေႃးႁဝ်းႁဵတ်းၸိူင်ႉၼႆၼႆႉ ၵမ်းၼႆႉ ဢၼ်တီႈပီႈၼွင်ႉသူမ်ႈၶဝ်ၸင်းႁဝ်းယူႇၼၼ်ႉၼႆၶႃႈၼေႃႈ၊ မိူၼ်ၸိူင်ႉၼင်ႇ သိုၵ်းလွႆ TNLA ၶဝ်ၸင်းတႆးႁဝ်းၶႃႈယူႇၼၼ်ႉၼႆႉ ၶႂ်ႈၽၢၵ်ႇထိုင် ၸုမ်းသိုၵ်းလွႆ TNLA ၼိုင်ႈၶႃႈၼေႃႈ။ ဢမ်ႇၸႂ်ႈဝႃႈ သူဢမ်ႇႁူႉၵႂၢမ်းတႆးၶႃႈၼႃႇ၊ ႁူႉယူႇ။ ထွမ်ႇပၼ်ၶၢဝ်ႇၶဝ်ၸၢႆးဝၼ်းၼႆႉၽွင်ႈ။ ဢၼ်တီႈသူတေႁဵတ်းမိူၵ်ႈၼၼ်ႉၼႆႉ ဢမ်ႇၸႂ်ႈၸၢဝ်းၶိူဝ်းတႆး၊ ဢမ်ႇၸႂ်ႈၵူၼ်းၶိူဝ်းတႆး။ ဢၼ်တီႈသူလႆႈလႆႈၽဵဝ်ႈမွႆႈပႅတ်ႈၼၼ်ႉ ဢၼ်ပဵၼ်ၵူၼ်းၸၢဝ်းၶိူဝ်းမၢၼ်ႈ ႁိူၼ်းမၢၼ်ႈ ပီႈၼွင်ႉဢၼ်ပဵၼ်ၸိူဝ်ႉၶိူဝ်းမၢၼ်ႈၼၼ်ႉ လီလႆႈၽဵဝ်ႈပႅတ်ႈမူတ်းမူတ်းၶႃႈ။ ဢၼ်ၼႆႉၶႃႈၼႃႇ ဢၼ်သူႁဵတ်းၼၼ်ႉသမ်ႉ ၵႂႃႇယူႇႁိူၼ်းတႆး ၵႂႃႇယူႇဝၢၼ်ႈတႆး ၵႂႃႇယူႇၵျွင်းတႆး ႁႂ်ႈပၼ်ပိူၼ်ႈမၢင်တႆးယူႇတိၵ်းတိၵ်းၼႆႉ ဢၼ်ၼႆႉသူပေႃးၽိတ်းယဝ်ႉ။ ၼင်ႇႁိုဝ်သူတေဢွင်ႇပေႉၼၼ်ႉ ယႃႇပေႁဵတ်းႁၢႆႉတေႃႇၵူၼ်းၼႂ်းဝၢၼ်ႈၼႂ်းမိူင်း ယႃႇပေႁဵတ်းႁၢႆႉတေႃႇၸၢဝ်းၶိူဝ်းတႆးႁဝ်းၶႃႈ။ ဢၼ်ၼႆႉ မၼ်းၵေႃႈတေပဵၼ်မႃးထႅင်ႈၶဝ် ၼႂ်းဝၼ်းမိူဝ်ႈၼႆႉ ဢၼ်သူမၢင်ယူႇၼၼ်ႉသမ်ႉ ၶႂ်ႈႁႂ်ႈၵူၼ်းတႆးၵွတ်ႇၽၢၼ် ၶႂ်ႈႁႂ်ႈတႆးလူႉသုမ်း ၶႂ်ႈႁႂ်ႈၵူၼ်းမိူင်းတႆးၼၼ်ႉ ဢမ်ႇမီးတီႈယူႇၼႆ သူသမ်ႉၶတ်းၸႂ်ႁဵတ်းၸိူင်ႉၼၼ်။ ဢၼ်မၢၼ်ႈမၢင်ၼၼ်ႉၵေႃႈ သင်ဝႃႈ ၵႂႃႇမၢင်ၺႃးမႅၼ်ႈဝၢၼ်ႈပီႈၼွင်ႉလွႆသူလႃႇ ဢၼ်ၼႆႉၼႃႇ။ ၵမ်းၼႆႉ ဢၼ်သူလႆႈထွႆလႆႈပၢႆႈဢွၵ်ႇၵႂႃႇၼၼ်ႉၵေႃႈ ပီႈၼွင်ႉတႆးၸူမ်းဢေႃႈ လီၸႂ်ဢေႃႈ။ ၵူၺ်းၵႃႈ ႁဵတ်းသင်လႄႈ ႁဝ်းၸူမ်းလႄႈ ႁဝ်းလီၸႂ် ၵွပ်ႈပိူဝ်ႈသူယူႇၼႂ်းဝၢၼ်ႈႁဝ်းဢေႃႈ ယူႇၼႂ်းႁိူၼ်းႁဝ်းဢေႃႈ ပႂ်ႉတိုၵ်းမၢၼ်ႈ။ ၵမ်းၼႆႉ မၢၼ်ႈယိုဝ်းမႃး ၽႂ်လႃႇသုမ်း ႁဝ်းဢေႃႈသုမ်း။ သင်ဝႃႈ သူႁႄႉၵင်ႈပၼ် ပေႃႈမႄႈပီႈၼွင်ႉၵူၼ်းမိူင်းႁေ တႃႇတေတိုၵ်းလိုပ်ႈပႅတ်ႈ ဢၼ်ပဵၼ်သၢႆၶၢဝ်ႇ ဢၼ်ပဵၼ်သၢႆလပ်ႉမၢၼ်ႈ ဢၼ်ပဵၼ်ႁိူၼ်းမၢၼ်ႈ ၸိူဝ်းၼၼ်ႉတႄႉ လီၶႃႈဢေႃႈ လီၶႃႈဢေႃႈ။ ၵူၺ်းၵႃႈ ၼႆႉသူသမ်ႉမႃးႁဵတ်းယူႇႁိူၼ်းတႆး ဝၢၼ်ႈတႆး ၵျွင်းတႆး လႆႈၵွႆၼႆႉ ဢၼ်ၼႆႉ ၵူၼ်းမိူင်းတႆးလိုပ်ႈသူၵေႃႈ မၼ်းၽိတ်း။ ၵူၺ်းၵႃႈ ဢၼ်သူၽိတ်းၼၼ်ႉၼႆႉ သူသမ်ႉယွမ်းႁပ်ႉလွင်ႈတၢင်းမၼ်းၼၼ်ႉၼႃႇ။ ၵမ်းၼႆႉ သမ်ႉတေမႃးၼႄပီႈၼွင်ႉၵူၼ်းမိူင်းတႆး တေမႃးၽဝ်ၵူၼ်းမိူင်းတႆး တေမႃးႁႅမ်တၢႆၵူၼ်းမိူင်းတႆး မၼ်းမီးလွင်ႈသင်။ ၵွပ်ႈပိူဝ်ႈၼၼ်လႄႈ သူႁႅမ်တၢႆတင်းမူတ်းၵေႃႈ တႆးၼၼ်ႉ မၼ်းတိုၼ်းဝၢႆးလႆႈ။ ၵွပ်ႈပိူဝ်ႈသူႁႅမ်တၢႆတႆးမူတ်းမူတ်းၵေႃႈ ၼႂ်းၸႄႈဝဵင်းၼၼ်ႉ သူၵေႃႈဢမ်ႇဢုပ်ႉပိူင်ႇၵႂႃႇလႆႈ။ ၵွပ်ႈပိူဝ်ႈၼႂ်းဝၼ်းမိူဝ်ႈၼႆႉ ၸဝ်ႈဢႃႇၼႃႇသိုၵ်းမၢၼ်ႈ ပိူၼ်ႈၵုမ်းၵမ်လႆႈမူတ်း။ ၸဝ်ႈဢႃႇၼႃႇၵုမ်း မၢၼ်ႈၼၼ်ႉ ၶဝ်ၵုမ်းၵမ်လႆႈမူတ်းယဝ်ႉ။ ၵမ်းၼၼ်ႉ ၸဝ်ႈဢႃႇၼႃႇၵႃႈမိူင်းမၢၼ်ႈ ၵုမ်းၵမ်လႆႈမူတ်းယဝ်ႉ။ ၵမ်းၼႆႉ လွင်ႈတၢင်းၸွႆႈထႅမ် တီႈၼွၵ်ႈမိူင်းၼၼ်ႉၵေႃႈ ၶဝ်လႆႈႁပ်ႉမႃးတင်းၼမ်တင်းလၢႆ။ ပေႃးမွၵ်ႈၸုမ်းသူၸုမ်းလဵဝ်ၵူၺ်း ပေႃးၼႆၸိုင် တႃႇတေႁပ်ႉမိုဝ်းသိုၵ်းမၢၼ်ႈလႆႈၼၼ်ႉ မၼ်းပဵၼ်လႆႈ။ ၵွပ်ႈၼႆ ဢၼ်သိုၵ်းတေႃႇသူႈၽူႈမိူၵ်ႈမႆႈသိုၵ်းမၢၼ်ႈၼၼ်ႉ မၼ်းမီးပဵၼ်လၢႆၸုမ်းၶႃႈ ၼႂ်းမိူင်းႁူမ်ႈတုမ်မၢၼ်ႈၼၼ်ႉဝႃႈၼႃႇ။ ၵဝ်ႁဵတ်း မႂ်းႁဵတ်း ၵဝ်ႁဵတ်း မႂ်းႁဵတ်း ဢမ်ႇႁဵတ်းမိူဝ်ႈလဵဝ်ၵၼ်ၶႃႈလႄႈ။ ႁဵတ်း ၵဝ်ႁဵတ်း မႂ်းၵိုတ်း ၵဝ်ၵိုတ်း မႂ်းႁဵတ်း ၵဝ်ႁဵတ်း မႂ်းၵိုတ်း ႁဵတ်းၼႆတိၵ်းတိၵ်း။ ဢၼ်ၼႆႉပွင်ႇဝႃႈ ၶႂ်ႈႁႂ်ႈႁႅင်းၵူၼ်းသိုၵ်းလႄႈ ႁႅင်းၸၢဝ်းၶိူဝ်းၼၼ်ႉ ဢူၼ်ႈဢွၼ်ႇၵႂႃႇၵူၺ်း၊ ဢမ်ႇၸႂ်ႈတႃႇတေပေႉတိုၵ်းသိုၵ်းမၢၼ်ႈ ႁႂ်ႈယုပ်ႈယွမ်းဢူၼ်ႈဢွၼ်ႇၵႂႃႇၼႆ မၼ်းပဵၼ်လႆႈၶႃႈၼႃႇ၊ မၼ်းပဵၼ်လႆႈ။ ၵွပ်ႈပိူဝ်ႈၼၼ်လႄႈ မိူဝ်ႈဢၼ်ႁႅင်းမၢၼ်ႈဢူၼ်ႈဢွၼ်ႇ ၸိူင်ႉႁိုဝ် ပိူၼ်ႈမၢင်တၢင်းမိူင်းယၢင်း လူႉသုမ်းၼမ်၊ မၢင်မိူင်းတႆးပွတ်းႁွင်ႇ လူႉသုမ်းၼမ်။ ၵမ်းလိုၼ်းသုတ်းမႃး ဝဵင်းလႃႈသဵဝ်ႈ သဵင်ၵွင်ႈဢမ်ႇတႅၵ်ႇသေၵမ်း မၢၼ်ႈၶဝ်ႈမိူဝ်းငၢႆႈငၢႆႈၵူၺ်း။ TNLA ၵတ်ႉၶႅၼ်ႇမွၵ်ႈႁိုဝ်၊ TNLA မီးႁႅင်းသိုၵ်းမွၵ်ႈႁိုဝ်၊ TNLA မီးၼႃႈတီႈဢုပ်ႉပိူင်ႇလၢႆမိူင်း၊ ယဝ်ႉပဵၼ်ၵူၼ်းၸၢဝ်းၶိူဝ်းဢွၼ်ႇ သမ်ႉၶႂ်ႈလႆႈၼႃႈတီႈပီႈၼႄႇ မိူၼ်ၸိူင်ႉၼင်ႇဝႃႉၼၼ်ႉ ၸွင်ႇလၢႆး လွၵ်းလၢႆးပၢႆးမၢၵ်ႈမီးသူ သမ်ႉၶိုတ်းတၼ်းမိူၼ်ဝႃႉႁိုဝ်ၼႆ ဢၼ်ၼႆႉလီလႆႈဝူၼ်ႉၼႃႇ။ ၵမ်းၼႆႉ ၽၢၵ်ႇထိုင်ၸုမ်းတိုၵ်းလွႆ TNLA ၼိုင်ႈ၊ ပေႃးသူတိုၵ်ႉဝူၼ်ႉဝႃႈ တႆးၼၼ်ႉပဵၼ်သၢႆသိုပ်ႇပၼ်သိုၵ်းမၢၼ်ႈလႄႈ ပၼ်ႁႅင်းၵမ်ႉထႅမ်မၢၼ်ႈယူႇ ပေႃးၼႆၸိုင် ဢၼ်ၼၼ်ႉသူတိုၵ်ႉဝူၼ်ႉၽိတ်းထႅင်ႈယူႇဢႃႈ၊ တိုၵ်ႉဝူၼ်ႉၽိတ်းထႅင်ႈ။ ၵွပ်ႈပိူဝ်ႈၼၼ်လႄႈ ဢၼ်သူဝူၼ်ႉၽိတ်းၼၼ်ႉၼႆႉ ၶိုၼ်းဝူၼ်ႉမႄးၶိုၼ်း။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈၵဝ်ၶႃႈယၢမ်ႈလၢတ်ႈဝႆႉဝႃႈ ပိုင်ႈႁူမ်ႈယႃႇႁၵ်းၽိူဝ် သိူဝ်ဢမ်ႇၶူပ်းၽႃႉၽႃႇ။ ၼႂ်းဝၼ်းမိူဝ်ႈၼႆႉ သိူဝ်တႄႉဢမ်ႇၶူပ်းသူယဝ်ႉ၊ ၵူၺ်းၵႃႈ ၽႃႉၼၼ်ႉ ၸွမ်းၽႃႇႁူဝ်သူတႄႉတႄႉၵမ်းၼႆႉ။ ၵိၼ်ၼိူဝ်ႁိူၼ်း သမ်ႉၶီႈၼိူဝ်လင်ၶႃးၼႃႇ။ သမ်ႉဝႃႈၶႂ်ႈလႆႈတႆး သမ်ႉဝႃႈၶႂ်ႈဢုပ်ႉပိူင်ႇ ၼႂ်းၼႃႈတီႈမိူင်းတႆး သမ်ႉပေႉၵိၼ်တႆး ၼဵၵ်းၵိၼ်တႆး ၵဵတ်ႉယႃႉ ၶူဝ်းၶွင်ႁိူၼ်းတႆး ဢုၵ်ႉၸႃႇသၽႃႇဝ ၼႂ်းၼႃႈတီႈဝၢၼ်ႈတႆးၸိူဝ်းၼႆႉ ပဵၼ်ၸိူင်ႉႁိုဝ် ၼႂ်းဝၼ်းမိူဝ်ႈၼႆႉ။ သိူဝ်ဢမ်ႇၶူပ်းၽႃႉၽႃႇယဝ်ႉၶႃႈလႃႈ။ သိူဝ်ၼၼ်ႉ မၼ်းဢမ်ႇၶူပ်းသူယဝ်ႉ ၼႂ်းဝၼ်းမိူဝ်ႈၼႆႉ၊ ၵူၺ်းၵႃႈ ၽႃႉၼၼ်ႉ ၸွမ်းၽႃႇႁူဝ်သူတိၵ်းတိၵ်း ၵွပ်ႈပိူဝ်ႈႁဵတ်းၽိတ်းမႃးၶႃႈၼႃႇ။ ၵမ်းလိုၼ်းသုတ်းမႃး မိူၼ်ၸိူင်ႉၼင်ႇ သိုၵ်းလွႆ TNLA ၵေႃႈ သုမ်းၵၢၼ်ႉၼႃႈတီႈၵႂႃႇတိၵ်းတိၵ်း၊ သုမ်းၵႂႃႇတိၵ်းတိၵ်း ၵမ်းၼႆႉ တႃႇတေဢုပ်ႉပိူင်ႇလႆႈ ဝဵင်းၼၼ်ႉဢိူဝ်ႈ ဝဵင်းၼႆႉဢိူဝ်ႈ ဝႃႈၼၼ်။ ဝဵင်းၼမ်ႉသၼ်ႇၵေႃႈ တေဢမ်ႇလႆႈဢုပ်ႉထႅင်ႈၵွၼ်ႇၶႃႈ၊ ပႂ်ႉတူၺ်းၶႃႈလႄႈ။ သင်ဝႃႈလႆႈဢုပ်ႉပိူင်ႇၼႆ ပေႃးဢမ်ႇၶျႃႉလႅင်းပၼ်သိုၵ်းမၢၼ်ႈ၊ ပေႃးၶျႃႉလႅင်းပၼ်သိုၵ်းမၢၼ်ႈၵေႃႈ တိုၼ်းတေလႆႈဝၢင်းၶိူင်ႈတင်းမူတ်းၶႃႈ သိုၵ်းလွႆ TNLA၊ တိုၼ်းမီးငဝ်ႈမီးႁၢၵ်ႈမၼ်းၼႃႇ။ ၼႃႇ တိုၼ်းမီးငဝ်ႈမီးႁၢၵ်ႈမၼ်းၶႃႈ ၼႂ်းဝၼ်းမိူဝ်ႈၼႆႉ။ သင်ဝႃႈတူၵ်းသုမ်းၵႂႃႇတႄႉတႄႉၼႆႉ ဢၼ်တႃႇတေဢမ်ႇတူၵ်းသုမ်းၼၼ်ႉၼႆႉ ၶဝ်တူၺ်းတႄႉ တေၵိုတ်းမွၵ်ႈ 20% ၼႆၼႆႉ။ ၼႂ်းႁူဝ်ပၢၵ်ႇပိူဝ်ႇသႅၼ်ႉၼႆႉ ၵိုတ်း 20% ၵႄႈ ဢၼ်တေဢမ်ႇလူမ်ႉၵွႆလႆႈ။ ၵမ်းၼႆႉ ၼႂ်း 20% ၼႆႉ ဢၼ်ႁပ်ႉၶႅင်ႇတႃႉမၼ်း သမ်ႉတေမီးလၢႆၸုမ်းၼႃႇၼႆ။ ၵမ်းၼႆႉ သိုၵ်းၶၢင်တေႁပ်ႉၶႅင်ႇတႃႉသိုၵ်းမၢၼ်ႈထႅင်ႈႁႃႉ၊ ဢမ်ႇပႆႇၶႃႈ ၼႂ်းဝၼ်းမိူဝ်ႈၼႆႉ။ သိုၵ်းၶၢင်ၵေႃႈ တေလႆႈယူႇၵတ်းၵတ်းယဵၼ်ယဵၼ်ၵွၼ်ႇ။ ၵမ်းၼႆႉ သိုၵ်းၶၢင်ၼႆႉ မၼ်းတေႁႂ်ႈႁႅင်းမၼ်းဢူၼ်ႈဢွၼ်ႇ သမ်ႉၵႂႃႇၽွၵ်ႈၼႃႈတီႈတႆးလႅင်။ ပေႃးၵႂႃႇၽွၵ်ႈၼႃႈတီႈတႆးလႅင် ၸိူင်ႉႁိုဝ်လႃႇၼႆ ၵမ်းၼႆႉ မၢၼ်ႈၼႆႉ တေဢဝ်ႁႅင်းသိုၵ်းၼႆႉ ထႅမ်ၶဝ်ႈၵႂႃႇၼႂ်းၼႃႈတီႈတႆးလႅင်ထႅင်ႈ။ ၸုမ်း PDF ၼႆႉ သမ်ႉတေႁိပ်ႇၶဝ်ႈထႅင်ႈတၢင်းၼိုင်ႈၼႆ။ ဢၼ်ၼႆႉပဵၼ်ၽႅၼ်ၵၢၼ်မၢၼ်ႈသွင်တူဝ်မႃးႁူပ်ႉၵၼ်။ တႃႇဝႃႈ သိုၵ်းၶၢင်တေလႆႈဢုပ်ႉပိူင်ႇၼႂ်းမိူင်းမၼ်း ၵတ်းၵတ်းယဵၼ်ယဵၼ် ဢမ်ႇပဵၼ်လႆႈၶႃႈ။ သင်ဝႃႈသိုၵ်းလွႆၵွႆၵႂႃႇယဝ်ႉၼႆ ပေႃးၼႆၸိုင် ဢၼ်တေပေႃႇပွၵ်ႈပဵၼ်မႃး ဢမ်ႇၶၢင်ၵေႃႈ တႆးလႅင်ၼႆႉ တိုၼ်းတေလႆႈႁပ်ႉ။ ပေႃးဝႃႈတႆးလႅင်ၼႆႉလႆႈႁပ်ႉ တႆးလႅင်ၼႆႉ ဢမ်ႇလႆႈလူင်း ဢမ်ႇလႆႈယိုဝ်းၽၢႆႇမၢၼ်ႈ။ ပေႃးဝႃႈမၢၼ်ႈဢမ်ႇယိုဝ်းၶဝ် ၶဝ်ၵေႃႈဢမ်ႇယိုဝ်းမၢၼ်ႈ။ ပေႃးဝႃႈၶၢင် KIA ဢမ်ႇယိုဝ်းၶဝ် PDF ဢမ်ႇယိုဝ်းၶဝ် ၶဝ်ၵေႃႈဢမ်ႇယိုဝ်း။ ဢၼ်ၼႆႉ ၼႂ်းၵႄႈၵၢင်ၼႆႉ တေမီးတႆးလႅင် ယူႇၶမ်ၵၢင်ဝႆႉ၊ ယူႇၶမ်ၵၢင်မၢၼ်ႈလႄႈ ၸုမ်း PDF ၼႆႉ။ ၵွပ်ႈသင်ၼႆ သွင်ဢၼ်ၼႆႉ တေမႃးႁိပ်ႇပႅတ်ႈ ပီႈၼွင်ႉတႆးလႅင်ႁဝ်းၶႃႈထႅင်ႈ။ တႃႇဝႃႈ SSPP တေလူင်းၸႂ်ထႅမ်တႆးႁဝ်း ဢၼ်သွင်ၸုမ်းၼႆႉ မိူၼ်ၸိူင်ႉၼင်ႇ ၸုမ်းၶူဝ်းလၢႆး ၸုမ်း SSPP ၸုမ်းတႆးလႅင် ၸႃႉၵႂႃႇၸိူဝ်းၼႆႉ ဢၼ်တေဢမ်ႇပိုင်ႈဢိင်ၸႂ်ယႂ်ႇလႆႈၼႆႉ ၵဝ်ၶႃႈႁၼ်ၸုမ်းလဵဝ်ဝႆႉ။ SSPP ၼႆႉ တိုၼ်းတေဢမ်ႇပိုင်ႈဢိင်ၸႂ်ယႂ်ႇလႆႈ။ ၵွပ်ႈပိူဝ်ႈသင်လႄႈ ဢမ်ႇပိုင်ႈဢိင်ၸႂ်ယႂ်ႇလႆႈလႃႇ ပေႃးၼႆ ၵွပ်ႈပိူဝ်ႈဝႃႈ ငဝ်ႈငုၼ်းမၼ်းပဵၼ်ဝႃႉ ၵူၺ်းၵႃႈ ဢဝ်ၸိုဝ်ႈသဵင်တပ်ႉသိုၵ်း SSPP ၼၼ်ႉ ဢွၵ်ႇၼႃႈၵူၺ်း ၼႂ်းဝၼ်းမိူဝ်ႈၼႆႉ။ တႃႇဝႃႈ သိုၵ်းလွႆတေဢွင်ႇပေႉ သိုၵ်းၶၢင်တေဢွင်ႇပေႉၼႆ ဢမ်ႇမီးမိူင်းၶႃႈ။ ပေႃးၶႃႈဢမ်ႇယွမ်းႁေ ႁဵတ်းၸွမ်းၶေႃႈၸီႉသင်ႇၶႄႇ မိူၼ်ၸိူင်ႉၼင်ႇ သိုၵ်းၵူဝ်းၵၢင်ႉၼၼ်ႉတႄႉ ယူႇလႆႈၶႃႈ ယူႇလႆႈၶႃႈ။ မိူၼ်ၸိူင်ႉၼင်ႇ ၼႂ်းဝၼ်းမိူဝ်ႈၼႆႉ မိူၼ်ၸိူင်ႉၼင်ႇ လႃႈသဵဝ်ႈ လႃႈသဵဝ်ႈၼႆႉ မၼ်းပဵၼ်ပွတ်းလႂ် ပွတ်းဢွၼ်ႇတွၼ်ႈၼိုင်ႈၼၼ်ႉ တင်းလႆႈႁဵတ်းဝတ်းပွင်တိၼ်ႁိုဝ် မၢတ်ႈပွင်တိၼ်ၵူဝ်းၵၢင်ႉႁိုဝ် ဢမ်ႇၼၼ် ဝတ်းပၸမ်တူဝ်ၵူဝ်းၵၢင်ႉၶဝ်ႁဵတ်းပၼ်ၼၼ်ႉ တီႈဢၼ်လႃႈသဵဝ်ႈၶိုင်ႈၼိုင်ႈႁေ ၶိုၼ်ႈၵႂႃႇမိူဝ်းတၢင်းသႅၼ်ဝီၼႆႉ ပဵၼ်ၼႃႈတီႈၵူဝ်းၵၢင်ႉၶဝ် တေလႆႈႁဵတ်းမၢႆၽၢင်ပၼ် ပေႃႈမႄႈပီႈၼွင်ႉၵူၼ်းမိူင်းၸၢဝ်းၶိူဝ်းတႆးႁဝ်းၶဝ်။ ၵမ်းၼႆႉ တႃႇဝႃႈ SSPP တေၵႂႃႇႁတ်းၶႅင်တႃႉ ၼႂ်းၼႃႈတီႈၼႆႉ ပဵၼ်မိူင်းတႆးႁဝ်း တေၵႂႃႇသၢၼ်ၶတ်းၸုမ်းမၢၼ်ႈ တေသၢၼ်ၶတ်းၸုမ်းၵူဝ်းၵၢင်ႉ SSPP ၵေႃႈဢမ်ႇႁတ်းၶႃႈ ၼႂ်းဝၼ်းမိူဝ်ႈၼႆႉ။ ပေႃးဝႃႈ SSPP ႁတ်းၼႆၵေႃႈ တူၺ်းလႄႈ သိုၵ်းၵူဝ်းၵၢင်ႉလမ်းၶဝ်ထိုင်လႂ် SSPP တေဢမ်ႇႁတ်းတွပ်ႇတႅၼ်းၶိုၼ်းၵႃႈႁိုဝ်။ ၵမ်းလိုၼ်းသုတ်းမႃး ဢဝ်လွင်ႈဢုပ်ႇဢူဝ်းၵၼ် ၵႂႃႇၵႄႈလိတ်ႈၵၼ် ၵႂႃႇၵႄႈတီႈမိူင်းဝႃႉ။ ဝႃႉၼၼ်ႉ မၼ်းပဵၼ်တူဝ်ယႃႉမိူင်းႁဝ်း SSPP သမ်ႉလႅၼ်ႈၶဝ်ႈၵႂႃႇ။ ႁူႉတင်းႁူႉဝႃႈ ပိူၼ်ႈမႃးယႃႉထႅၵ်ႇဢဝ်ဝၢၼ်ႈမိူင်းႁဝ်း တႃႇတေႁႂ်ႈမၼ်းယွၵ်းယွႆး တႃႇတေလႆႈဢုပ်ႉပိူင်ႇၵဵပ်းၶွၼ်ႇ ယွၼ်းငိုၼ်းၵိၼ်ၶဝ်ႈ လႆႈလွတ်ႈလွတ်ႈလႅဝ်းလႅဝ်းၼၼ်ႉၼႆ SSPP ၶဝ် တိုၵ်ႉၵႃႈလႆႈ ယုၵ်ႉၵွၵ်းမွၵ်ႇၵႃႈၵၼ်တေႃး ဢၼ်ပဵၼ်ငဝ်ႈငုၼ်း FPNCC ဢၼ်ၼႆႉ ၸွင်ႇၸႂ်ႈၶႃႈၼႄႇ။ ၽႂ်တေဢမ်ႇတွပ်ႇလႆႈၶႃႈလႃႇ။ လွင်ႈၼႆႉ ၽႂ်တေဢမ်ႇတွပ်ႇလႆႈၶႃႈ။ ၵမ်းၼႆႉ ပေႃးဝႃႈ ႁဵတ်းၼႆယဝ်ႉၼႆ ၼႂ်းၼႃႈတီႈ ဢၼ်သိုၵ်းလွႆ TNLA ၶဝ်ၵုမ်းၵမ်လႆႈၼၼ်ႉၶႃႈၼႃႇ။ ၵမ်းၼႆႉ ဢၼ်ၶဝ်ၵုမ်းၵမ်လႆႈ ႁဵတ်းၸႂ်ႉႁဵတ်းမၢတ်ႈပွင်တိၼ် သိုၵ်းလွႆၼၼ်ႉ ၵမ်းလိုၼ်းသုတ်းမႃး ထွႆလႆႈပႅတ်ႈၵႂႃႇ ဢမ်ႇမီးငဝ်းလၢႆးသင် ဢမ်ႇမီးငဝ်းလၢႆးသင် ဢမ်ႇမီးၵၢၼ်တူင်ႉတဵင်သင်။ ၵွပ်ႈပိူဝ်ႈဝႃႈ မိူင်းလူင်လုၵ်ႈၼႆႉ ပေႃးတေတေႃႇသူႈ ႁႂ်ႈတေႃႇသူႈလွင်ႈၵၢၼ်မိူင်း ႁူမ်ႈၵၢၼ်သိုၵ်း၊ ပေႃးတေႃႇသူႈၵၢၼ်သိုၵ်းလၢႆလၢႆ ဢမ်ႇတေႃႇသူႈႁူမ်ႈၵၢၼ်မိူင်း ဢမ်ႇမီးမိူင်းလႂ်ဢွင်ႇမၢၼ်ၶႃႈ။ ၵၢၼ်မိူင်းၼႆႉ တေလႆႈမီးၵူၼ်းမိူင်းၶဝ်ႈၸိမ်ၸွမ်း၊ တေလႆႈဢဝ်ၵၢင်ၸႂ်ၵူၼ်းမိူင်း တႅပ်းတတ်းၸွမ်း။ ပေႃးတေဢဝ်ၵၢၼ်သိုၵ်းၸွမ်း ပေႃးဝႃႈၼႆၸိုင် ၵူၼ်းမိူင်းၼၼ်ႉတုၵ်ႉၶ ဢမ်ႇထွမ်ႇသဵင်ၵၢင်ၸႂ်ၵူၼ်းမိူင်း။ ႁွၼ်ႉဝႃႈ ၵဝ်တိုၵ်းၶႅၼ်ႇ ၵဝ်ယိုဝ်းၶႅၼ်ႇ ၵဝ်ၵတ်ႉၶႅၼ်ႇ ၵဝ်တႅၼ်ႇထိုင်ၼႆႉ ၵဝ်ႁႆႇထိုင်ၼၼ်ႉ ၵမ်းလိုၼ်းသုတ်းမႃး တၢင်းတုၵ်ႉၶၼၼ်ႉ တူၵ်းမႃးယူႇတီႈၵူၼ်းမိူင်းတင်းမူတ်းဢႃႈ။ ၸုမ်းသိုၵ်းလႂ်ဢမ်ႇဝႃႈၶႃႈ၊ ၸုမ်းသိုၵ်းၼႆႉ ဢမ်ႇပေႉၵေႃႈ ထွႆၵႂႃႇ။ ၵူၺ်းၵႃႈ ၵူၼ်းမိူင်းၼၼ်ႉ ၸုမ်းလႂ်ပေႉၵေႃႈ ၵႃႈလႆႈယူႇတီႈၼၼ်ႈ၊ ၸုမ်းလႂ်သုမ်းၵေႃႈ ယူႇတီႈၼၼ်ႈ၊ ၵွပ်ႈဝႃႈ ႁိူၼ်းၶဝ်တင်ႈယူႇတီႈၼၼ်ႈ၊ ဢမ်ႇၸၢင်ႈထွၼ်သဝ်ႁိူၼ်းၼႆႉ ၵႂႃႇပၵ်းဝႆႉ မိူၼ်ၸိူင်ႉၼင်ႇ ပိူၼ်ႈဢဝ်မႃႇယႃႇမိူင်းႁၢမ်း ပၵ်းႁဵတ်းပုင်ႇၽၢင်ႁၢင်ႈႁိူၼ်းၼၼ်ႉၸႂ်ႈ။ ဢၼ်ၼၼ်ႉၶႃႈၼႆႉ ပေႃးႁဝ်းၶႃႈမႃးတူၺ်းငဝ်းလၢႆး ဢၼ်တီႈၼႂ်းမိူင်းႁူမ်ႈတုမ်မၢၼ်ႈလႄႈ မၼ်းယွၵ်းယွႆးၵွႆၽီယူႇၼႆႉၼႆႉ မၼ်းပဵၼ်ၽႅၼ်ၵၢၼ်မၢၼ်ႈလႄႈ ၸုမ်းၸၢဝ်းၶိူဝ်းၼၼ်ႉ လႅၼ်ႈၸွမ်းၵူၺ်းၶႃႈ။ ၸုမ်းၸၢဝ်းၶိူဝ်းလႅၼ်ႈၸွမ်းၸိူင်ႉႁိုဝ်လႃႇ။ ၵမ်းၼႆႉ မိူၼ်ၸိူင်ႉၼင်ႇ ၼႂ်းမိူင်းတႆးႁဝ်းၶႃႈ မၼ်းမီးလၢႆၸုမ်းၶႃႈလႃႇ သိုၵ်းတႆး ပဵၼ်မီးလၢႆၸုမ်းၶႃႈ။ မိူၼ်ၸိူင်ႉၼင်ႇ ၸုမ်းပျီႇတူႉၸိတ်ႉၵေႃႈပဵၼ်သိုၵ်း၊ ၸုမ်း SSPP ၵေႃႈပဵၼ်သိုၵ်း၊ ၸုမ်းၶူးလၢႆးၵေႃႈပဵၼ်သိုၵ်း။ ၸုမ်းပျီႇတူႉၸိတ်ႉတႃးႁူႇၵေႃႈပဵၼ်သိုၵ်း၊ ၸုမ်းပျီႇတူႉၸိတ်ႉပဢူဝ်းၵေႃႈပဵၼ်သိုၵ်း၊ ၸုမ်းပဢူဝ်းၵေႃႈပဵၼ်သိုၵ်း၊ ၸုမ်း RCSS ၵေႃႈပဵၼ်သိုၵ်း၊ ၸုမ်းဝႃႉၵေႃႈပဵၼ်သိုၵ်း၊ ၸုမ်းပလွင်ၵေႃႈပဵၼ်သိုၵ်း၊ ၸုမ်းၶၢင်ၵေႃႈပဵၼ်သိုၵ်း။ ဢၼ်ၸိူဝ်းၼႆႉၶႃႈၼႃႇ ႁဝ်းတေမႃးၼပ်ႉတူၺ်းၵမ်းၶႃႈၼႃႇ။ မိူၼ်ၸိူင်ႉၼင်ႇ ႁဝ်းတေမႃးၼပ်ႉဢဝ်တီႈ ႁဝ်းတေမႃးၼပ်ႉတီႈ SSPP ဢွၼ်တၢင်းၶႃႈၼႃႇ။ SSPP ပဵၼ်သိုၵ်းၼႂ်းမိူင်းတႆး၊ ၸုမ်းသိုၵ်းဝႃႉ ပဵၼ်ၸုမ်းသိုၵ်းၼႂ်းမိူင်းတႆး၊ ၸုမ်းၵူဝ်းၵၢင်ႉ ပဵၼ်သိုၵ်းၼႂ်းမိူင်းတႆး၊ ၸုမ်းလွႆ TNLA ပဵၼ်သိုၵ်းၼႂ်းမိူင်းတႆး၊ သိုၵ်းၶၢင်ၵေႃႈ ပဵၼ်ၸုမ်းသိုၵ်းဢၼ်ယူႇၼႂ်းမိူင်းတႆး ၸွင်ႇၸႂ်ႈၶႃႈ။ ဢၼ်ၼႆႉၶႃႈၼႃႇ ပဵၼ်ၸုမ်းသိုၵ်းႁႃႈၸုမ်းဢေႃႈၶႃႈ။ ႁူၵ်းၸုမ်းမိူင်းလႃးၼႆႉၵေႃႈ ပဵၼ်သိုၵ်းၼႂ်းမိူင်းတႆးၶႃႈ။ ၸုမ်းပျီႇတူႉၸိတ်ႉၵေႃႈ ပဵၼ်သိုၵ်းၼႂ်းမိူင်းတႆးၶႃႈ ၸဵတ်းၸုမ်းဢေႃႈၶႃႈ ၸႂ်ႈၼႆ။ ၵမ်းၼႆႉ ပႅတ်ႇၸုမ်း RCSS ၵေႃႈ ပဵၼ်သိုၵ်းၼႂ်းမိူင်းတႆးၶႃႈ။ မိူၼ်ၸိူင်ႉၼင်ႇ ၸုမ်းပဢူဝ်းၵေႃႈ ပဵၼ်ၸုမ်းသိုၵ်းၼႂ်းမိူင်းတႆး။ သိုၵ်းပဢူဝ်းၵေႃႈ မီးသွင်ၸုမ်းမိူၼ်ၵၼ်ၶႃႈ၊ ဢၼ်တေႃႇသူႈမၢၼ်ႈလႄႈ ဢၼ်ဢမ်ႇတေႃႇသူႈမၢၼ်ႈ ၵေႃႈမီးလၢႆၸုမ်းၶႃႈ၊ ပႅတ်ႇၸုမ်း ၵဝ်ႈၸုမ်း။ ၵမ်းၼႆႉ မိူၼ်ၸိူင်ႉၼင်ႇ ဢႅတ်ႉတူင်းလူင်းၵေႃႈ ပဵၼ်ၸုမ်းမႁႃႇၵျႃႇၵေႃႈ ပဵၼ်ပျီႇတူႉၸိတ်ႉ ပဵၼ်သိုၵ်းၼႂ်းမိူင်းတႆး။ ၼႅတ်ႉၼႆႉၵေႃႈ ဢမ်ႇၶႂ်ႈလီဢႃႈ၊ ပဵၼ်ၸုမ်းသိုၵ်းၼႂ်းမိူင်းတႆး။ ၵမ်းၼႆႉ ၸုမ်းသိုၵ်းၼႂ်းမိူင်းတႆးၼႆႉ မီးပဵၼ်လၢႆၸုမ်းဢႃႈ။ ၵမ်းၼႆႉ ၵူႈၸုမ်းၸုမ်းၼၼ်ႉ သမ်ႉႁဵတ်းသင်လႃႇ။ ဢၼ်တေႃႇသူႈမၢၼ်ႈမီးၽႂ်၊ ဢၼ်ယိုဝ်းမၢၼ်ႈမီးၽႂ်။ ၼိုင်ႈ RCSS၊ သွင် ပဢူဝ်း၊ သၢမ် TNLA၊ သီႇ သိုၵ်းၶၢင်၊ သီႇ သိုၵ်းၶၢင်။ ၵမ်းၼႆႉ ၼႂ်းသီႇၸုမ်းၼႆႉ ယိုဝ်းမၢၼ်ႈ၊ သီႇၸုမ်းၼႆႉ ယိုဝ်းမၢၼ်ႈ။ ၵမ်းၼႆႉ ၼႂ်းပႅတ်ႇၵဝ်ႈၸုမ်းၼႆႉ တွင်းၶဝ်ယိုဝ်းမၢၼ်ႈ ဢမ်ႇယိုဝ်းၶႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇဝႃႉ ဢမ်ႇယိုဝ်းမၢၼ်ႈ၊ သိုၵ်းၵူဝ်းၵၢင်ႉ ဢမ်ႇယိုဝ်းမၢၼ်ႈယဝ်ႉ၊ သိုၵ်း SSPP ဢမ်ႇယိုဝ်းမၢၼ်ႈယဝ်ႉ၊ သိုၵ်းမိူင်းလႃး ဢမ်ႇယိုဝ်းမၢၼ်ႈယဝ်ႉ၊ ၸုမ်းပျီႇတူႉၸိတ်ႉတႆး ဢမ်ႇယိုဝ်းမၢၼ်ႈ၊ ၸုမ်းပျီႇတူႉၸိတ်ႉပဢူဝ်း ဢမ်ႇယိုဝ်းမၢၼ်ႈ။ ၵမ်းၼႆႉ ၼႂ်းႁူၵ်းၸုမ်းၼႆႉ ဢမ်ႇယိုဝ်းမၢၼ်ႈ၊ ဢၼ်ယိုဝ်းမၢၼ်ႈၼႆႉ သမ်ႉမီးသီႇၸုမ်း။ ၵမ်းၼႆႉႁဝ်း ဢၼ်ၼႂ်းႁူၵ်းၸုမ်းၼႆႉ သီႇၸုမ်း။ ၵမ်းၼႆႉ ၼႂ်းသီႇၸုမ်းၼႆႉ ဢၼ်လႆႈႁပ်ႉမိုဝ်းတိုၵ်းမၢၼ်ႈ ႁႅင်းႁႅင်းၼႆႉၼႆႉ တေမီးသိုၵ်းၶၢင် KIA လႄႈ သိုၵ်း TNLA။ ၵွပ်ႈသင်လႄႈ ၶဝ်သွင်ၸုမ်းၼႆႉ ဢမ်ႇယွမ်း၊ ၵွပ်ႈပိူဝ်ႈသွင်ၸုမ်းၼႆႉ မၼ်းပဵၼ်ၵူၼ်းမိူင်းဢွၼ်ႇၵူၺ်း၊ မၼ်းဢမ်ႇၸႂ်ႈၵူၼ်းမီးမိူင်းလူင်တႄႉတႄႉ။ ၵွပ်ႈၼၼ်လႄႈ မိူၼ်ၸိူင်ႉၼင်ႇ TNLA ၼႆႉၵေႃႈ ပဵၼ်ၸၢဝ်းၶိူဝ်းဢွၼ်ႇၵူၺ်း၊ မၢၼ်ႈၵေႃႈတိုၵ်ႉဢၢၼ်းတိုၵ်းႁႂ်ႈမၼ်းမူၺ်ႉၼႃႇ၊ မၢၼ်ႈၵေႃႈတိုၼ်းဢဝ်ႁႂ်ႈမၼ်းမူၺ်ႉ။ ၵူၺ်းၵႃႈ ဢၼ်မိူၼ်ၸိူင်ႉၼင်ႇ RCSS ၼႆႉ တိုၵ်းမၢၼ်ႈ ၵွပ်ႈပိူဝ်ႈဝႃႈ မၢၼ်ႈပိုတ်ႇပၢင်တိုၵ်းမႃးမိူဝ်ႈလႂ်ၵေႃႈ တိုၼ်းတွၵ်ႇႁႂ်ႈမၢၼ်ႈတၢႆၵမ်းသိုဝ်ႈ၊ ႁႂ်ႈမၼ်းၵႂႃႇယိုဝ်းမၢၼ်ႈဢွၼ်တၢင်းၼႆၵေႃႈ ပႆႇမီး။ ၵွပ်ႈပိူဝ်ႈၼၼ်လႄႈ ၶေႃႈၸီႉသင်ႇၽၢႆႇၼိူဝ် ဢၼ်ၵုမ်းၵမ်လုၵ်ႈၼွင်ႉတေႃႇပေႉလႆႈလီၼၼ်ႉ ပဵၼ်ၼႂ်းၸုမ်း RCSS ၵမ်းသိုဝ်ႈၼႃႇ။ လွင်ႈလဵၼ်ႈၵၢၼ်မိူင်းၵၢၼ်သိုၵ်း ၵၢၼ်မိူင်းၵေႃႈလူဝ်ႇလႆႈဢုပ်ႇ၊ ၵၢၼ်သိုၵ်းၵေႃႈလူဝ်ႇလႆႈပႂ်ႉၵႄႈလိတ်ႈ။ ဢၼ်ၼႆႉပဵၼ်ၵူၼ်းႁဵတ်းၵၢၼ် တႃႇၸိူဝ်ႉၸၢတ်ႈၸႅတ်ႈၸၢင်။ ပေႃးႁဝ်းၶႃႈမႃးလၢတ်ႈၸိူင်ႉၼႆ ၵမ်းတေဝႃႈ မႂ်းၼႆႉ ယွင်ႈဢၢမ်း RCSS ၼႃႇလူင်၊ ၵွပ်ႈပိူဝ်ႈမႂ်းယူႇၼႂ်းၼႃႈတီႈ RCSS ၼႃႇ။ ၵဝ်ၶႃႈဢမ်ႇလႆႈယူႇၼႂ်းၼႃႈတီႈ RCSS ၶႃႈ၊ ၵဝ်ၶႃႈယူႇမိူင်းထႆး။ ဢၼ်ၵဝ်ၶႃႈယူႇမိူင်းထႆးၼႆႉၼႆသမ်ႉ ၸႂ်ၵဝ်ၶႃႈသမ်ႉယူႇတီႈလႂ်၊ ၸႂ်ၵဝ်ၶႃႈသမ်ႉယူႇမိူင်းတႆးၶဝ်ၼႃႇ။ တႃႇတေဝႃႈတေတိုၵ်းႁႂ်ႈမၼ်းဢွင်ႇပေႉလႆႈၼႆၼႆႉ မၼ်းပေႉလႆႈ။ ပေႃးဝႃႈၵၢၼ်မိူင်းၶဝ်ႈၸွမ်း ၵၢၼ်မိူင်းၵေႃႈၵႄႈလိတ်ႈၸွမ်း၊ ပေႃးဝႃႈမၢၼ်ႈယွမ်းပၼ်ၵၢၼ်မိူင်းၵႄႈလိတ်ႈလႆႈၼႆ မၢၼ်ႈၼၼ်ႉမၼ်းတိုၼ်းႁူႉယူႇယဝ်ႉဝႃႈ ၵၢၼ်မိူင်းမိူင်းမၢၼ်ႈၼၼ်ႉ မၼ်းထုၵ်ႇၸဝ်ႈဢႃႇၼႃႇသိုၵ်းမၢၼ်ႈၵုမ်းၵမ်မႃး ပီယၢဝ်းၶၢဝ်းႁိုင် တေႃႇထိုင်မႃးတေႃႈလဵဝ်ၼႆႉၼႆ မၼ်းတိုၼ်းပၼ်မီးၶႃႈလူး။ ၵူၼ်းလဵၼ်ႈၵၢၼ်မိူင်းႁႂ်ႈဢွင်ႇပေႉသိုၵ်းမၢၼ်ႈၼၼ်ႉ သင်ဝႃႈဢွင်ႇပေႉသိုၵ်းမၢၼ်ႈမႃးၵေႃႈ ၶဝ်တိုၼ်းဢဝ်ဢႃႇၼႃႇသိုၵ်းၼၼ်ႉၶိုၼ်းယိုတ်းမႃး ၵွပ်ႈပိူဝ်ႈၶဝ်ဢဝ်လွၵ်းလၢႆးၶွမ်ႇမိဝ်ႇၼိတ်ႉသေ မႃးၸႂ်ႉၼႂ်းမိူင်းႁူမ်ႈတုမ်မၢၼ်ႈ။ ၶဝ်တိုၼ်းပၼ်ၽႂ်မီးဢႃႇၼႃႇ။ ဢၼ်ဝႃႈပဵၼ် ၽၢႆႇလူင် ၽၢႆႇၸဝ်ႈယွတ်ႈသိုၵ်းၶဝ်သမ်ႉ ၶႂ်ႈလႆႈၾႅတ်ႇတရႄႇ။ ၾႅတ်ႇတရႄႇၼႆႉ ၵူၼ်းၵူႈၸၢဝ်းၶိူဝ်းမီးသုၼ်ႇလႆႈသုၼ်ႇပဵင်းပဵင်းၵၼ်မူတ်းဢႃႈ။ ဢမ်ႇဝႃႈၵူၼ်းၸၢဝ်းၶိူဝ်းလႂ်ၼႆႉ ၵူၺ်းၵႃႈ မၢၼ်ႈၼႆႉ တိုၼ်းဢမ်ႇႁႂ်ႈမၼ်းပဵၼ်။ သင်ဝႃႈမီးသုၼ်ႇလႆႈပဵင်းပဵင်းၵၼ် ပေႃးၼႆၸိုင် လၢႆးလႆႈဢၼ်မၢၼ်ႈ လူင်ပွင်ၸိုင်ႈမၢၼ်ႈၶဝ်လႆႈၼၼ်ႉၼႆႉ တေဢမ်ႇမီးၽွၼ်းလီ၊ တေလူတ်းလူင်းၵႂႃႇ 3 ပုၼ်ႈၼႆႉ တေလႆႈပဵၼ် 3 ၵိပ်ႇၼႆႉ တေလႆႈပဵၼ် 3 ၵိပ်ႇ ၵမ်းသိုဝ်ႈ။ ၵမ်းၼႆႉ ဢၼ်တီႈမၢၼ်ႈႁဵတ်းယူႇၼႆႉ မၢၵ်ႇ 3 ၵိပ်ႇၼႆႉ မၼ်းဢဝ်ၵႂႃႇမူတ်းဢႃႈ၊ မၼ်းပၼ်ၽႂ်ၶႃႈလူး ၼႂ်းဝၼ်းမိူဝ်ႈၼႆႉ။ ပေႃးႁဝ်းၶိုၼ်းမႃးထတ်းတူၺ်းဢၼ်ၼႆႉၼႆ မၼ်းတေပဵၼ်ၸုမ်းမၢၼ်ႈလႅတ်းႁႃႉ ၸုမ်းႁဝ်းငိူဝ်ႈၼႆ ဢၼ်ၼႆႉလူဝ်ႇလႆႈဝူၼ်ႉၵူၺ်းၶႃႈၼႃႈ၊ လူဝ်ႇလႆႈဝူၼ်ႉၵူၺ်းၶႃႈ။ ၵွပ်ႈပိူဝ်ႈဝႃႈ ၵၢၼ်ဝူၼ်ႉ ၵၢၼ်ႁဵတ်း ၵၢၼ်သၢင်ႈၼၼ်ႉ မၼ်းတေမီးၶႃႈဢေႃႈ။ ၵွပ်ႈပိူဝ်ႈဝႃႈ ပေႃးႁဝ်းတေဢဝ်ၸႂ်တေႃးသမႃႇၼႃႉႁဝ်းၶႃႈဝႃႈႁေတႄႉ တေၶတ်းၶႅင်ႈၶတ်းၶႃၵၼ်ၵႂႃႇႁဵတ်းလႆႈတႄႉ လုၵ်ႈလၢၼ် ဢၼ်ယႂ်ႇမႃးၵႃႈသုင်ၶိုၼ်ႈမႃးႁေ ဢၼ်လုၵ်ႈလၢၼ်ႁဝ်းၶႃႈ ဢၼ်ပႅၵ်ႇၵွင်ႈႁေ ပႂ်ႉတိုၵ်းမၢၼ်ႈယူႇၼၼ်ႉ တေတၢႆလၢႆလၢႆၵူၺ်း၊ တေတၢႆၵွပ်ႈၽူႈဢွၼ်ႁူဝ် ဢမ်ႇမီးပၢႆးဝူၼ်ႉၼၼ်ႉၵူၺ်း။ ၸႂ်ႈႁႃႉ ဢမ်ႇၸႂ်ႈၼႆ ၶိုၼ်းဝူၼ်ႉတူၺ်းၶႃႈ။ ပေႃးဢဝ်ဢၼ်ဝႃႈ ပဝ်ႇပဝ်ႇသုတ်းသုတ်း ၼႆၵေႃႈ ၼၼ်ႉၵေႃႈ သမ်ႉလီထႅင်ႈမဵဝ်းၶွင်ၶႃႈ။ ဢၼ်ပဝ်ႇပဝ်ႇသုတ်းသုတ်းၼႆႉ သမ်ႉယွမ်းႁဵတ်းၶီႈၶႃႈပိူၼ်ႈ ႁၢမ်ႈပေႉၵိၼ်တႆးႁဝ်းၼင်ႇၵဝ်ႇၶႃႈၼႆ ၼႃႈ။ ဢၼ်ဝႃႈ ပဝ်ႇပဝ်ႇသုတ်းသုတ်းၼၼ်ႉ ပဝ်ႇပဝ်ႇသုတ်းသုတ်း ဢၼ်ဝႃႈၼႆႉ မၼ်းလူဝ်ႇႁူႉလၢႆးပဝ်ႇ မၼ်းလူဝ်ႇႁူႉလၢႆးသုတ်းၶဝ်။ ၵူၺ်းၵႃႈ ဢၼ်ၼႆႉသမ်ႉႁူႉပဝ်ႇပဝ်ႇသုတ်းသုတ်းၵူၺ်းၼႃႈ။ မႆႈၵေႃႈပဝ်ႇ ဢမ်ႇမႆႈၵေႃႈပဝ်ႇ လိူတ်ႇၵေႃႈသုတ်း ဢမ်ႇလိူတ်ႇၵေႃႈသုတ်း။ ဢၼ်ၼႆႉ မၼ်းႁူႉၸိူင်ႉၼႆၵူၺ်းၼႃႈ။ ပေႃးဝႃႈ ပေႃးမၼ်းမႆႈၵေႃႈ ႁဝ်းႁူႉပဝ်ႇႁေ ၵႃႈလႆႈသုတ်း။ ပေႃးမၼ်းၵတ်းၵေႃႈ ႁဝ်းဢမ်ႇလူဝ်ႇလႆႈပဝ်ႇ၊ ၵူၺ်းၵႃႈ ႁဝ်းလူဝ်ႇလႆႈမႅင်ႇပိုၼ်ႉတီႈ ႁႂ်ႈမၼ်းၵတ်းယဵၼ်။ ၵူၺ်းၵႃႈ ၽေးၶဵၼ်ၼၼ်ႉ ယႃႇႁႂ်ႈတူၵ်းထိုင်ၵူၼ်းမိူင်း ၵႃႈၼၼ်ႉၵူၺ်း။ ပေႃးႁဝ်းၶႃႈမႃးထတ်းတူၺ်းၸိူင်ႉၼႆ ပေႃးၼႆၸိုင် SSPP ႁဵတ်းသိုၵ်းမႃးၼႆႉ ၼပ်ႉႁူဝ်သိပ်းပီၶႃႈ၊ တေထိုင် 100 ပီယဝ်ႉ။ ၵူၺ်းၵႃႈ ဢမ်ႇမီးသင်လီ ပုၼ်ႈတႃႇပေႃႈမႄႈပီႈၼွင်ႉၵူၼ်းမိူင်းတႆး။ ဢၼ်ၶဝ်ႁဵတ်းလႆႈ ၵဵပ်းသိုၵ်း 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 မိူဝ်ႈဢွၼ်တၢင်းၵေႃႈ ၸဝ်ႈၵွၼ်းသိူဝ်းၵေႃႈတိုၵ်း၊ ၸဝ်ႈၵုၼ်သႃႇၵေႃႈတိုၵ်း၊ ၸဝ်ႈယွတ်ႈသိုၵ်းၵေႃႈတိုၵ်း။ ၵမ်းၼႆႉ တေတိုၵ်းၵႂႃႇထိုင်လႂ်ၶႃႈ။ လွင်ႈပၢႆးဝူၼ်ႉ ဢၼ်တိုၵ်းၸဝ်ႈၶုၼ်သႃႇၼႆႉတႄႉ ပဵၼ်ၸဝ်ႈပၢင်ႇၾႃႉဢွၼ်ႁူဝ်ၵမ်းသိုဝ်ႈ။ ဢၼ်တိုၵ်းၸဝ်ႈၵွၼ်းၸိူင်းၵေႃႈ ပဵၼ်ဢၢႆႈၵျေႃႇၸိင်ႇ ႁိုဝ် ၸဝ်ႈဢၢႆႈထဝ်ႈထႅၼ်ႈ ၵမ်းသိုဝ်ႈ။ ၵမ်းၼႆႉ ပၢၼ်ၸဝ်ႈယွတ်ႈသိုၵ်းမႃး သမ်ႉပဵၼ် ၽူႈယႂ်ႇၵူၼ်းလူင် ဢၼ်ၸိုဝ်ႈဝႃႈ ၸဝ်ႈၸေႃးမိူင်း ဢၼ်ပဵၼ်ဝႃႉမိူင်းတူဝ်ၼၼ်ႉ ဢွၼ်ႁူဝ်ထူဝ်းၼႃႈ ပိုတ်ႇပၢင်တိုၵ်း သိုၵ်းသိူဝ်မိူင်းတႆးပွတ်းႁွင်ႇ တေႃႇလူင်းမႃးထိုင်မိူင်းတႆးပွတ်းၸၢၼ်း ၽႂ်တေထဵင်လႆႈၶႃႈ။ ၽႂ်တေထဵင်လႆႈၶႃႈ လွင်ႈၼႆႉ မီးၽႂ်ထဵင်လႆႈၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ၵဵပ်းသိုၵ်းဢဝ်တႆးၵႂႃႇယူႇၼၼ်ႉၼႆႉ ၵႂႃႇတၢႆတႅၼ်းပိူၼ်ႈၼႆၼႃႇ။ မိူၼ်ၸိူင်ႉၼင်ႇလွႆႁူၼ်းၼႆႉၼႃႇ၊ မိူၼ်ၸိူင်ႉၼင်ႇလွႆႁူၼ်းၼႆႉ ပၢင်တိုၵ်းလွႆႁူၼ်းၼႆႉ ဝႃႉၵေႃႈတၢႆ တႆးၵေႃႈတၢႆ။ ဢၼ်ၶုမ်းၼႃႈသိုၵ်းၶိုၼ်ႈၵႂႃႇၼၼ်ႉ ၽႂ်ဝၢႆႇလူင်းမႃးတၢင်းလင်ၵူၺ်းၵေႃႈ ပိူၼ်ႈပေႃးယိုဝ်းတၢႆပႅတ်ႈယဝ်ႉ။ ဢၼ်ၼႆႉၵေႃႈ လီသေလၢႆ။ ၵူၺ်းၵႃႈ ၵူၼ်းလႅတ်းဢၼ်လွတ်ႈတီႈလွႆႁူၼ်းၼႆႉ လႆႈဝႃႈ ၵုသူဝ်ႇၵၢမ်ႇၶဝ်လီၶဝ်။ တေႃႈလဵဝ် ဢၼ်ဢဝ်ၸိုဝ်ႈၶဝ်ႈတိုၵ်းတႄႉ ပဵၼ် SSPP ၶႃႈ။ ၵူၺ်းၵႃႈ မိူဝ်ႈလဵဝ်သမ်ႉပဵၼ် ဢၢႆႈၼႃႈဢၢႆႈမူၼ်းပွၵ်ႉၶဝ်ယူႇဝႆႉ တဵမ်ယဝ်ႉၶႃႈဢေႃႈ။ ဢၼ်ၼႆႉ SSPP တေလႃႇၶဝ် ၸၢႆးဝၼ်းၵေႃႈ ၶႂ်ႈလႃႇၵေႃႈလႃႇၶႃႈၼႃႈ။ ဢၼ်ဝႃႉယိုဝ်းတၢႆသိုၵ်းႁၢၼ်တႆးႁဝ်းၶႃႈၵေႃႈ ၼမ်ၶႃႈဢေႃႈ တီႈလွႆႁူၼ်း။ ပေႃးသူၶႂ်ႈႁူႉတီႈပွင်ႇမၼ်း သိုၵ်းႁၢၼ်တႆးၼၼ်ႉ ဢမ်ႇၶႂ်ႈတိုၵ်းတႆးတေႃႇတႆး၊ ၵူၺ်းၵႃႈ သင်ဝႃႈဢမ်ႇယိုဝ်းၵေႃႈ တိုၼ်းတၢႆၵမ်းသိုဝ်ႈ။ ဢၼ်တၢႆၵွပ်ႈၽၢႆႇမၢၵ်ႇၶူဝ်းလၢႆးတႄႉ ဢမ်ႇပေႃးမီး၊ ၵူၺ်းၵႃႈ ဢၼ်တၢႆတႂ်ႈမၢၵ်ႇၵွင်ႈသိုၵ်းဝႃႉ ဢၼ်ပဵၼ်ၽူႈၵုမ်းသိုၵ်း ၽူႈၸတ်းသိုၵ်းၼၼ်ႉ သင်ႇၶိုၼ်ႈၼၼ်ႉ တၢႆၼမ်ၶႃႈဢေႃႈ။ ၵမ်းၼႆႉ ဢၼ်လႆႈလူႉႁၢႆတၢႆၵႂႃႇၼၼ်ႉၼႆႉ ဢၼ်ပဵၼ်ၸဝ်ႈၸႄႈဝဵင်းႁိုဝ် ဢၼ်ပဵၼ်တပႄးဝႃႉၼၼ်ႉ ၸွင်ႇဢဝ်လၢႆးၸိုဝ်ႈၶဝ်ၸိူဝ်းၼႆႉ သူင်ႇပၼ်ပေႃႈမႄႈ ႁႂ်ႈႁႅၼ်းသွမ်းၵူတ်ႇၸႃးပၼ်ၶဝ်ၶႃႈၼႆ ဢမ်ႇၶႃႈ။ ပႃႇႁဵဝ်ႈၵေႃႉသိုၵ်းၵေႃႉႁၢၼ် ဢၼ်ဝႃႈၼၼ်ႉ ၼႂ်းဝၢၼ်ႈႁႆး ဢမ်ႇၼၼ် ၸုမ်းသိုၵ်းၶူဝ်းၶဵဝ်ၶႃႈ မီးတီႈလႂ်ၶႃႈ။ ပႃႇႁဵဝ်ႈၽူႈႁတ်းႁၢၼ် ပႃႇႁဵဝ်ႈၽူႈႁတ်းႁၢၼ် မီးၶႃႈ။ ၽႂ်တၢႆၵေႃႈ ႁၢႆမၼ်းၵူၺ်း။ ၼႂ်း SSPP ၼႆႉ ဢမ်ႇမီးသင်။ ပေႃးႁဝ်းၶႃႈမႃးလၢတ်ႈၸိူင်ႉၼႆၵေႃႈ သမ်ႉလီၸႂ်လဵၵ်ႉၶေႃးၶူမ် ၸွမ်းသိုၵ်းႁၢၼ် ၸၼ်ႉပႃႈတႂ်ႈႁဝ်းၶႃႈ ဢၼ်တိုၵ်ႉၵိုတ်းၶႃႈ။ ၵူၺ်းၵႃႈ သိုၵ်းႁၢၼ်မၢင်ၵေႃႉ သမ်ႉဢမ်ႇပွင်ႇၸႂ်ဝႃႈ မႂ်းၼႆႉမႃးသႄႉႁဝ်းတိၵ်းတိၵ်း။ ၵူၺ်းၵႃႈ လွင်ႈတႄႉၼၼ်ႉ ၵူၼ်းလူင်သူ ဢမ်ႇပၼ်တၢင်းႁၼ်သူ ဢမ်ႇပၼ်တၢင်းႁၼ်သူ။ တၢင်းႁၼ်သူ ဢၼ်သူလႅတ်းလႄႈ ထွမ်ႇၵႂၢမ်းၽူႈဢွၼ်ႁူဝ်သူၼၼ်ႉၼႆႉ ပိူၼ်ႈပၼ်ဢေႃးၸႃႇ ဢၼ်ၽိတ်းၽိတ်းလၢႆလၢႆ ဢၼ်မၢၼ်ႇမႅၼ်ႈ ဢၼ်ၸိုဝ်ႈၸႂ်ႈ ဢၼ်လွင်ႈတႄႉၼၼ်ႉ မၼ်းမီးလႄႈ သူၸင်ႇဝႃႈ ၵဝ်ၶႃႈၸၢႆးဝၼ်း သႄႉၼႄသူယူႇတိၵ်းတိၵ်းၼၼ်ႉၶႃႈ။ ၼႂ်းဝၼ်းမိူဝ်ႈၼႆႉ ပေႃးဝႃႈ ၵၢၼ်သိုၵ်းပေႃးၼႆ ပေႃးမိူဝ်ႈၶိုၼ်ႈတႅင်ႇတၢၼ်းၼၼ်ႉတႄႉ ၽူႈၶဵၼ်ႁဝ်းပဵၼ်မၢၼ်ႈ ၸုမ်းလဵဝ် ၸွင်ႇၸႂ်ႈ။ ၽူႈၶဵၼ်ႁဝ်းၼၼ်ႉ ဢမ်ႇၸႂ်ႈၸၢဝ်းၶိူဝ်း၊ ၽူႈၶဵၼ်ႁဝ်းၼၼ်ႉ မီးမၢၼ်ႈၸုမ်းလဵဝ်ၼႆ။ ၽူႈယႂ်ႇၵူၼ်းလူင် ၽူႈပၼ်ဢေႃးၸႃႇ ၼႂ်းၵေႃႉသိုၵ်းၵေႃႉႁၢၼ်မႂ်ႇႁဝ်းၶဝ် ၸွင်ႇလၢတ်ႈၸိူင်ႉၼၼ်ၶႃႈၼႄ ၼႂ်းမုၵ်ႉၸုမ်း SSPP ႁဝ်းၶႃႈ။ ဢမ်ႇၸႂ်ႈၼႆ တွပ်ႇပၼ်ၶႃႈၸၢႆးဝၼ်းၵေႃႈလႆႈၶႃႈၼႃႈ။ ၵမ်းၼႆႉ တွပ်ႇဢၼ်ၼႆႉၵႂႃႇယဝ်ႉ ၵမ်းၼႆႉ လူင်းပၢင်သွၼ်ၵႂႃႇယဝ်ႉ ပေႃးၼႆၸိုင် ၸုမ်းသိုၵ်းဢၼ်ၼႆႉ ဢၼ်ၶဝ်ၸင်းသေပိူၼ်ႈၼႆႉ ပဵၼ်ၸုမ်းသိုၵ်းၶူဝ်းလၢႆးၶႃႈ။ ၸုမ်းသိုၵ်းၶူဝ်းလၢႆးၼႆႉ တူင်ႉၼိုင်ၵႂႃႇတၢင်းၼၼ်ႉတၢင်းၼႆႉ။ ၵမ်းၼႆႉ ဢၼ်ပဵၼ်ၸဝ်ႈၸႄႈဝဵင်းႁိုဝ် ၵူၼ်းၶုမ်းထႅဝ်သိုၵ်းၼၼ်ႉ ႁၼ်ယဝ်ႉ ပေႃးၼႆၸိုင် ၸုမ်းၶတ်းၶႅင်ႈၶတ်းၶႃၼႆႉ မႃးၵဝ်း ၸုမ်းဢၢႆႈၵဝ်းၶဝ်ၼႆႉ လူဝ်ႇလႆႈၵႂႃႇမႄးပႅတ်ႈၼႆ။ ဢၼ်ၼႆႉ လူဝ်ႇလႆႈႁၢင်ႈႁႅၼ်းသိုၵ်း ႁႂ်ႈၵႂႃႇပႂ်ႉတိုၵ်းလႄႈ ၵႂႃႇပႂ်ႉငွႆးယိုဝ်း RCSS ထႅင်ႈၶႃႈ။ ဢၼ်ၼႆႉ ဢမ်ႇၸႂ်ႈၼႆ လၢတ်ႈဢွၵ်ႇမႃးၶႃႈလႄႈ။ တီႈလႂ်ၼႆ ၶဝ်တေလၢတ်ႈၼႄ ပေႃးသူၸဝ်ႈၶႂ်ႈႁူႉ။ ဢၼ်ၼႆႉ ၵဝ်ၶႃႈဢမ်ႇၶႂ်ႈယႃႉ ၼႂ်းၵႄႈၵၢင် RCSS လႄႈ SSPP ၽိတ်းၵၼ်ၶႃႈလူး။ ဢၼ်ၼႆႉ ပဵၼ်လွင်ႈတႄႉၶႃႈ။ RCSS ၼႆႉ ဝႆႉသတိ မေႃမၢင်တိုၼ်းၺႃး ၸုမ်းသိုၵ်း SSPP ၺွပ်းၸွၵ်း မတ်ႉပေႃႉထူပ်းၵမ်းသိုဝ်ႈၶႃႈဢေႃႈ။ ပေႃးဢမ်ႇယုမ်ႇၵေႃႈ ၶႃႈၸၢႆးဝၼ်းၼႆႉ မႃးတတ်းၶေႃးၶႃႈၸၢႆးဝၼ်းၼႆႉၶႃႈလႃႈ။ ၵွပ်ႈသင် ၵူၼ်းမိူင်းတႆးၵူႈၵေႃႉ ဢၼ်ၶဝ်ႈႁၢပ်ႇထၢမ်းၵၢၼ်ၼၼ်ႉ ၶႂ်ႈၶဝ်ႈၽၢႆႇၶူဝ်းလၢႆးလၢႆလၢႆ။ ႁဵတ်းသင်လႄႈ ၽၢႆႇ SSPP သမ်ႉလႆႈဢထမ်ႇမတဵၵ်းတဵင် ႁႃၺွပ်းဢဝ်ၵၢင်ၶမ်ႈၵၢင်ၶိုၼ်းၼၼ်ႉ ၵွပ်ႈပိူဝ်ႈဝႃႈ လၢႆးႁဵတ်းဢၼ်ၸၼ်ႉတႅမ်ႇၼႆႉ မၼ်းဢမ်ႇမိူၼ်ၵၼ်ၶႃႈ။ ၽၢႆႇၼိုင်ႈ ဢဝ်ဢႃႇၼႃႇသိုၵ်း ဢႃႇၼႃႇဝႃႇတ ၸီးၵၢၼ်းသိုၵ်း ႁဵတ်းသိုၵ်း ဢမ်ႇလႆႈႁဵတ်းသိုၵ်းလွၼ်ႉ တေလႆႈႁဵတ်းသိုၵ်း 5 ပီ။ ပေႃးႁဵတ်းသိုၵ်း 5 ပီ ၶူပ်ႉတဵမ်ထူၼ်ႈ ပေႉ 5 ပီယဝ်ႉ တေမီးဝႂ်ပေႃးၵၢၼ်သိုၵ်းသေ ၸင်ႇလႆႈမိူဝ်းယူႇႁိူၼ်းႁဵတ်းၵၢၼ် လဵင်ႉပေႃႈလဵင်ႉမႄႈ ႁဵတ်းၼႆၵေႃႈ မီးတင်းၼမ်။ သင်ဝႃႈဢမ်ႇၶႂ်ႈပေႃး ဢမ်ႇၶႂ်ႈႁဵတ်းသိုၵ်း 5 ပီၼႆ ႁဵတ်းသိုၵ်းလွၼ်ႉ ဢၼ်ၼၼ်ႉ ၶႅၼ်းလီသေပိူၼ်ႈၼႆ RCSS တွၼ်ႈႁပ်ႉတႃႇသေႇၶႃႈ။ ၵူၺ်းၵႃႈ SSPP ၶႃႈလူး သိုၵ်း 5 ပီ သိုၵ်း 3 ပီ ဢမ်ႇမီး၊ ႁဵတ်းသိုၵ်းထႃႇဝရႃႉႁိုဝ် ႁဵတ်းသိုၵ်းတေႃႇသူႈဢသၢၵ်ႈပေႃးတၢႆၶႃႈ။ တၢႆမိူဝ်ႈလႂ်ယဝ်ႉမိူဝ်ႈၼၼ်ႉ၊ တၢႆမိူဝ်ႈလႂ်လႆႈပေႃးမိူဝ်ႈၼၼ်ႉၶႃႈ။ ၼႂ်းၸုမ်းၶူဝ်းၶဵဝ် SSPP လွင်ႈၸႂ်ၶႃႈ ဢၼ်ၼႆႉၶႃႈဢေႃႈ။ ပဵၼ်ၼင်ႇႁိုဝ်ၶႃႈလႃႇ။ ပေႃးၵဝ်ၶႃႈၸၢႆးဝၼ်းလၢတ်ႈၼႆ မၼ်းၵေႃႈတႅၵ်ႇလႅင်းလီဢိတ်းၼိုင်ႈၶႃႈၼေႃႈ။ ၵူၺ်းၵႃႈ သူၸဝ်ႈယႃႇၼႄဝႃႈ ၵဝ်ၶႃႈပဵၼ်ၸႂ်ၶူဝ်းလၢႆးႁေ ပႂ်ႉလႃႇ ပႂ်ႉပွင်ႉ ပႂ်ႉဝႃႈႁင်းသူယူႇၼၼ်ႉၼႆ ယႃႇပေဝႃႈလႃးလႃးၶႃႈၼႃႈ။ ၵွပ်ႈပိူဝ်ႈလွင်ႈၸိူဝ်းၼႆႉ မၼ်းပဵၼ်ၵွပ်ႈၽူႈယႂ်ႇၵူၼ်းလူင်သူၸဝ်ႈၵူၺ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၸိူင်ႉႁိုဝ်ၶႃႈၼႆ ႁဝ်းၵေႃႈတေမႃးတူၺ်းငဝ်းလၢႆးၸွမ်းၵၼ်ၶႃႈထႅင်ႈဢိတ်း ၶၢဝ်ႇ SSPP Info တႅမ်ႈတၢင်ႇဝႆႉၼႆၶႃႈၼေႃႈ။ လွင်ႈသုၵ်ႉဢူၼ်ၵဝ်းမိူင်းတႆးပွတ်းႁွင်ႇၼၼ်ႉတႄႉ ဝႆႉႁေၵမ်းၼိုင်ႈၵွၼ်ႇၼႆၶႃႈၼေႃႈ။ ဝႆႉႁေၵမ်းၼိုင်ႈၵွၼ်ႇ။ ၶႃႈႁဝ်းမႃးထတ်းတူၺ်းၼႆႉ တေမီးယူႇဝၼ်းလဵဝ်ၵူၺ်းၶႃႈၼႃႈ ဢၼ် SSPP Info ၶဝ်တႅမ်ႈတၢင်ႇၽၢႆႇၶၢဝ်ႇၼၼ်ႉၶႃႈၼႃႈ။ ၼႂ်းၸႄႈဝဵင်းၵျွၵ်ႉမႄးၼၼ်ႉ ၵူၺ်းၵႃႈ ၼႂ်းဝၼ်းထီႉဢၼ်ၼႆႉၶႃႈၼႃႈ ၵမ်းၶႃႈၼႃႈ တေတူၺ်းပၼ်ၵွၼ်ႇ။ ဝၼ်းထီႉ 1 ၶႃႈၼေႃႈ။ ၶၢဝ်ႇဢၼ်ၼႆႉတႄႉ ၶႃႈတေဢမ်ႇလၢတ်ႈပၼ်ၼေႃႈၶႃႈ၊ မၼ်းမီးၽွၼ်းလီသင်တႃႇတႆးၶႃႈၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ တေဢဝ်ၶၢဝ်းယၢမ်းပွတ်းပွတ်းၵၼ်ၼႆႉ တေမႃးတေႃႉတႆႇၶႆႈၼႄပီႈၼွင်ႉၶဝ်ၵႂႃႇ ဢွတ်းဢွၼ်ႇ ပွတ်းဢွၼ်ႇတွၼ်ႈၼိုင်ႈၵၼ်ၼႆႉၵွၼ်ႇၶႃႈၼေႃႈ။ မိူဝ်ႈၽုၵ်ႈၵေႃႈ တေမႃးတေႃႉ ယၢမ်းဝၢႆးဝၼ်း ယၢမ်းဝၢႆးဝၼ်း ၵေႃႈတေမႃးတေႃႇပၼ်ထႅင်ႈၶလိပ်ႉၼိုင်ႈၼႆၶႃႈ တၢင်းၶျွင်ႈယူႇထုပ်ႉ ၶၢဝ်ႇၸၢႆးဝၼ်းၼႆၶႃႈၼေႃႈ။ လႄႈၵေႃႈ တၢင်းၽဵတ်ႉၶၢဝ်ႇလူင်ၸၢႆးဝၼ်း လႄႈ လွင်ႈမူၼ်ႈသိူဝ်းၼႆႉ တေဢဝ်လူင်းဝႆႉပၼ်ၶႃႈၼေႃႈ။ ၵၢင်ၼႂ်ၸဝ်ႉၼိုင်ႈတွၼ်ႈ တေပဵၼ်တွၼ်ႈဝၢႆးဝၼ်းထႅင်ႈၼိုင်ႈတွၼ်ႈၼႆၶႃႈ။ ဢၼ်ၼႆႉၵေႃႈ ၽၢၵ်ႇပီႈၼွင်ႉၶဝ် တိတ်းတၢမ်းၶဝ်ႈပၼ်ႁႅင်းၶၢဝ်ႇၸၢႆးဝၼ်းလႆႈ လၢႆၶျွင်ႈတၢင်းၼႆၶႃႈၼေႃႈ။ ဢၼ်ပၼ်တၢင်းႁၼ်ထိုင်မႃးၵေႃႈလႆႈ ဢမ်ႇပၼ်တၢင်းႁၼ်ထိုင်မႃးၵေႃႈလီၼႆၶႃႈၼေႃႈ။ ၵူၺ်းၵႃႈ ယႃႇပေလႃႇၼႆၶႃႈၼေႃႈ။ ဢၼ်ၵမ်ႈၽွင်ႈသမ်ႉလၢတ်ႈၵႂႃႇဝႃႈ ပေႃးတၵ်ႉမႃးတၢင်းၽဵတ်ႉ ႁဵတ်းသင်လႄႈ သမ်ႉတွပ်ႇလိၵ်ႈထႆးမႃးၼႆၶႃႈၼေႃႈ။ ဢၼ်ၼၼ်ႉမၼ်းဢမ်ႇၸႂ်ႈၶႃႈ။ ဢၼ်ၼၼ်ႉမၼ်းပဵၼ်တၢင်းၽဵတ်ႉၶဝ်ၸတ်းဝႆႉပၼ် ႁဵတ်းဝႆႉပၼ်ၼႆၶႃႈၼေႃႈ။ ပေႃးဝႃႈပီႈၼွင်ႉၶဝ်တၵ်ႉမႃးၼႆ လိၵ်ႈထႆးဢၼ်ၼႆႉ မၼ်းတေၶိုၼ်ႈၵႂႃႇတွပ်ႇပၼ်ဝႆႉၸိူင်ႉၼၼ်ၼႆၶႃႈၼေႃႈ။ မၼ်းတေၶိုၼ်ႈမႃးဝႆႉ မၼ်းတေၶိုၼ်ႈလိၵ်ႈထႆးၼၼ်ႉဝႆႉဝႃႈ မႂ်ႇသုင်ၶႃႈၼႆၶႃႈၼေႃႈ။ မႂ်ႇသုင်ၶႃႈ ၸိူင်ႉၼၼ်ၶႃႈၼႃႇ။ ယဝ်ႉၵေႃႈ ၵမ်ႈၽွင်ႈသမ်ႉဝႃႈ ပဵၼ်တႆးၸပ်းၽၢၵ်ႇပႅတ်ႈႁႃႉၼႆ ဢမ်ႇၸႂ်ႈတႆးၸပ်းၽၢၵ်ႇၶႃႈ။ ၼိုင်ႈ ဢၼ်ၶႃႈဢဝ်လူင်းဝႆႉၼိူဝ်ၽဵတ်ႉၾဵတ်ႉပုၵ်ႉၶွင်ၶၢဝ်ႇၸၢႆးဝၼ်း ၽဵတ်ႉၶၢဝ်ႇလူင်ၸၢႆးဝၼ်း လႄႈ လွင်ႈမူၼ်ႈသိူဝ်းၼၼ်ႉ ၵွပ်ႈပိူဝ်ႈဝႃႈ ဢၼ်ပီႈၼွင်ႉၶဝ်တၵ်ႉမႃးပဵၼ်ၶေႃႈၵႂၢမ်းတၢင်းသုၼ်ႇတူဝ် ႁိုဝ် တၢင်းမႅတ်ႉသဵၼ်ႇၵျႃႇၼၼ်ႉ ၶႃႈႁဝ်းဢမ်ႇတွပ်ႇလႆႈၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ မၼ်းမီးတီႈသူင်ႇမၼ်း ၶႃႈႁဝ်းဢမ်ႇမေႃႁႃၼႆၶႃႈ။ ဢၼ်ၼႆႉၵေႃႈ ၽၢၵ်ႇႁႂ်ႈပီႈၼွင်ႉၶဝ် ပွင်ႇၸႂ်ပၼ်ၶၢဝ်ႇၸၢႆးဝၼ်းဢိတ်းၼိုင်ႈၼႆၶႃႈၼေႃႈ။ ယိၼ်းၸူမ်းၼႆ မႂ်ႇသုင်ၵူႈၵေႃႉၶႃႈ။